ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းမႃးတူၺ်းၽၢပ်ႈၸွမ်းၵၼ်ၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ သိုၵ်းမၼ်းပေႉၵိၼ်ၵူၼ်းမိူင်း ဢၼ်ဝႃႈတေမႃးလၢတ်ႈလွင်ႈ သိတ်ႉထိမၼုသယၶျူၼ်းၶႃႈၼေႃႈ။ ၵွပ်ႈၼၼ်လႄႈ သိတ်ႉထိမၼုသယၶျူၼ်း ဢၼ်ဝႃႈလွင်ႈသုၼ်ႇလႆႈသုၼ်ႇပဵၼ်ၶႃႈၼေႃႈ။ ၵႂၢမ်းတႆးၵေႃႈ ၵွပ်ႈပိူဝ်ႈဝႃႈႁၢင်ႈလႄႈၼႆ သိုၵ်းဢၼ်ဝႃႈၼၼ်ႉၼႆႉ မၼ်းမီးပုၼ်ႈၽွၼ်းႁဵတ်းသင်လႄႈ ႁဵတ်းသင်လၢႆလၢႆ တီႈယူႇမိူင်းၽႂ်မိူင်းမၼ်းၶႃႈၼေႃႈ။ ၵွပ်ႈၼၼ် ၶၢင်ၸိူဝ်းၼႆႉ ဢၼ်ၼႆႉပဵၼ်သိုၵ်းၶၢင် TNLA ၶႃႈၼေႃႈ။ ႁဝ်းၵေႃႈတူၺ်းၽၢပ်ႈယူႇၵူႈဝၼ်း 2-3 ဝၼ်း ဢဝ်ၸွင်ႇဝႃႈ ၵႂႃႇၸႅတ်ႈၶူဝ်းၶွင် ၼႂ်းၶွင် ၼႂ်းမိူင်း ၼႂ်းႁိူၼ်းၶႃႈၼေႃႈ ၼႂ်းသႅင်ႇ ၼႂ်းလၢၼ်ႉၶႃႈ။ ဢၼ်ၼႆႉ ပေႃးပဵၼ်တၢမ်းလွင်ႈၵူတ်းမၢႆလႄႈ ပၵ်းပိူင် ဢၼ်ဝႃႈၼၼ်ႉၼႆႉ လွင်ႈသိတ်ႉထိမၼုသယၶျူၼ်း ႁိုဝ်ဝႃႈ လွင်ႈပၵ်းပိူင်ၸိုင်ႈမိူင်းၶႃႈၼေႃႈ။ ပေႃးဝႃႈ ပရႃႉၶျႃးထိပတႆးၼႆႉ တေပဵၼ်ၵူၼ်းမိူင်းပဵၼ်ယႂ်ႇၶႃႈၼေႃႈ။ ပေႃးဝႃႈ ၶွမ်ႇမိဝ်ႇၼိတ်ႉၼႆႉ ၶဝ်တေဢဝ်သိုၵ်းပဵၼ်ယႂ်ႇၶႃႈၼေႃႈ။ ၵွပ်ႈၼၼ်လႄႈ မၢၼ်ႈလႄႈၶႄႇၸိူဝ်းၼႆႉ ၶဝ်ၸႂ်ႉၶွမ်ႇမိဝ်ႇၼိတ်ႉၶႃႈၼေႃႈ။ ၵွပ်ႈၼၼ်လႄႈ သိုၵ်းၶၢင်ၸိူဝ်းၼႆႉ ၶဝ်လႆႈဝႃႈ ပေႃးဝႃႈဝူၼ်ႉလိုၵ်ႉလိုၵ်ႉၵေႃႈ ထိုင်မႄးၶဝ်မီးသိုၵ်းပဵၼ်ၶွင်တူဝ်ၵဝ်ႇသေတႃႉၼႆၵေႃႈ ၶဝ်တိုၵ်ႉပဵၼ်ၸုမ်းလဵၵ်ႉလဵၵ်ႉၵူၺ်းၶႃႈၼေႃႈ။ ပိူၼ်ႈတေႁွင်ႉဝႃႈပဵၼ်ၸုမ်းၵူၺ်းၶႃႈၼေႃႈ။ ၵွပ်ႈၼၼ်လႄႈၼႆ ၸိူင်ႉႁိုဝ်လႃႇၼႆ တႆးႁဝ်းၼႆႉ မၼ်းယူႇၵိုၵ်းၵမ်ႇၽႃႇမႃး ၸိုဝ်ႈသဵင်မၼ်းလူင်တင်ႈယူႇၼႂ်းၵမ်ႇၽႃႇၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆ သိုၵ်းၶၢင်ၸိူဝ်းၼႆႉ ပေႃးပိူၼ်ႈႁွင်ႉဝႃႈ လူႉထဝ်ႈမႆႈထိုင်ၵၢၼ် ႁိုဝ်ဝႃႈ ႁူႉႁႄလႄႈႁဵတ်း ဢမ်ႇႁူႉႁႄႁဵတ်းႁႃႉ ဢၼ်ဝႃႈၼၼ်ႉၼႆႉ ၼိုင်ႈၵေႃႈ ဢၼ်ပုၼ်ႈၽွၼ်းၸိူဝ်းၼႆႉ မၼ်းတေဢမ်ႇၸႂ်ႈၶွင်သိုၵ်းၶႃႈၼေႃႈ။ သိုၵ်းမၢၼ်ႈၵေႃႈဢမ်ႇႁဵတ်းလႆႈၶႃႈ၊ သိုၵ်းတႆးၵေႃႈဢမ်ႇႁဵတ်းလႆႈၶႃႈ၊ သိုၵ်းၶၢင်ၵေႃႈဢမ်ႇႁဵတ်းလႆႈ၊ သိုၵ်းပလွင် သိုၵ်းယၢင်း ပဢူဝ်းၵေႃႈဢမ်ႇႁဵတ်းလႆႈၶႃႈ။ ပဵၼ်သိုၵ်းႁႄလႄႈ ပႃးၵွင်ႈပႃးၵၢင်ႇ ၶဝ်ႈမႃးၼႂ်းႁိူၼ်းၵူၼ်းမိူင်း ဢၼ်ဝႃႈၼၼ်ႉ ပိူၼ်ႈႁွင်ႉဝႃႈ လမိူတ်ႈသိတ်ႉထိသုၼ်ႇပုၵ်ႉၶူၼ်းၶႃႈၼေႃႈ။ လမိူတ်ႈသိတ်ႉထိသုၼ်ႇပုၵ်ႉၶူၼ်း ၸိူင်ႉႁိုဝ်ၼၼ်ႉလႄႈ လမိူတ်ႈသုၼ်ႇလႆႈသုၼ်ႇပဵၼ်ၶွင်ၵူၼ်းႁဝ်း ပူၼ်ႉပႅၼ်ၶႃႈၼေႃႈ၊ ပူၼ်ႉပႅၼ်ၶဝ်ႈမႃးၼႂ်းဝၢင်းၼႂ်းႁိူၼ်းၼႆႉ။ ၵွပ်ႈၼၼ်လႄႈၼႆႉ ၼိုင်ႈ ၵႂၢမ်းၽိတ်းမၼ်းတေမီးသင်လႃႇ၊ ၼိုင်ႈၵေႃႈ ပႃးၵွင်ႈၶဝ်ႈမႃး၊ သွင်ၵေႃႈ ဢမ်ႇမီးမၢႆၶႃႈၼေႃႈ၊ သွင်ၵေႃႈ ဢမ်ႇမီးမၢႆၶူၼ်ႉ။ ၼိုင်ႈၼႆႉ ပႃးၵွင်ႈၶဝ်ႈမႃးႁိူၼ်း၊ သွင်ၵေႃႈ ဢမ်ႇမီးမၢႆၶူၼ်ႉၶႃႈၼေႃႈ။ သၢမ်မႃးၵေႃႈၼႆႉ ၸဝ်ႈႁိူၼ်းၼႆႉ ထိုဝ်ဝႃႈၶႅမ်ႉတႄႉၶႃႈ တီႈလႆႈတၼ်းထၢႆႇႁုပ်ႈထၢႆႇၽၢပ်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းမီးပၵ်းမီးပိူင် တႄႇဝႃႈ မိူင်းမၢၼ်ႈဢမ်ႇမီးၶႃႈ ပၵ်းပိူင်မိူဝ်ႈလဵဝ်ၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ႁႂ်ႈယူႇတူၺ်းဝႆႉပဵၼ်တူဝ်ယၢင်ႇ ႁိုဝ်ဝႃႈ ဢၼ်ၼႆႉပဵၼ်ၽၢင်သတိၵေႃႈလႆႈၶႃႈၼေႃႈ။ ၵွပ်ႈၼၼ်လႄႈ မိူင်းမၢၼ်ႈမၼ်းဢမ်ႇမီးပၵ်းမီးပိူင်သင်ယဝ်ႉ ၵွပ်ႈပိူဝ်ႈဝႃႈ ဢၸူဝ်းယႃႉ ႁိုဝ်ဝႃႈ လူင်ပွင်ၸိုင်ႈမိူင်းမၢၼ်ႈဢမ်ႇမီးၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ၽႂ်တေႁဵတ်းသင်ၵေႃႈ ႁဵတ်းၵႂႃႇတိူဝ်ႉတိူဝ်ႉ ႁင်းၵူၺ်း ႁင်းၵူၺ်းမၼ်းႁႂ်ႈလႆႈဢဝ်ဢထမ်ႇမၶႃႈၼေႃႈ၊ ဢထမ်ႇမတူဝ်ၵဝ်ႇဝႆႉႁဵတ်း။ ၵွပ်ႈဝႃႈ ပုၼ်ႈၽွၼ်းၸိူဝ်းၼႆႉ မၼ်းဢမ်ႇၸႂ်ႈၶွင်သိုၵ်းၶႃႈ၊ သိုၵ်းမၢၼ်ႈၵေႃႈႁဵတ်းဢမ်ႇလႆႈ သိုၵ်းတႆးၵေႃႈႁဵတ်းဢမ်ႇလႆႈၶႃႈ။ ၵွပ်ႈၼၼ်လႄႈ ၶႃႈၵေႃႉၼိုင်ႈၶႃႈ ပဵၼ်ၵူၼ်းႁၵ်ႉတီႈသုၼ်ႇလႆႈသုၼ်ႇပဵၼ်သေဢမ်ႇၵႃးၼႆႉ ၶႃႈၶႂ်ႈလၢတ်ႈၼႄပီႈၼွင်ႉတႆး ပီႈၼွင်ႉၵူႈၸၢဝ်းၶိူဝ်း တီႈမႃးႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈၼႆႉ ဢၼ်ႁဝ်းႁဵတ်းလႆႈၸိူင်ႉႁိုဝ်လႃႇၼႆႉ ၼိုင်ႈ ဢၼ်ႁဝ်းထၢႆႇႁုပ်ႈထၢႆႇၽၢပ်ႈၼႆႉ ၶႅမ်ႉတႄႉတႄႉၶႃႈ။ သွင်မႃးၵေႃႈ ပေႃးႁဝ်းၶႂ်ႈတၢင်းၽိတ်းၵေႃႈ ႁဝ်းမီးမိတ်ႈ မီးၵွင်ႈ မီးၵၢင်ႇ မီးၽႃႉ မီးလႅဝ်း ႁဝ်းသႃမၢတ်ႈၽၼ်းလႆႈၶႃႈ။ သိုၵ်းဢၼ်တီႈၶဝ်ႈမႃးၼႂ်းႁိူၼ်းၼႆႉၶႃႈ ဢမ်ႇၸႂ်ႈသိုၵ်းၵေႃႈယဝ်ႉ ပေႃးဝႃႈၶဝ်ႈမႃးၼႂ်းႁိူၼ်း ဢမ်ႇမီးလူၺ်ႈတၢင်းၵၢၼ်ႁႄလႄႈ ၼိုင်ႈၵေႃႈ ပေႃးတေမႃးၶူၼ်ႉႁိူၼ်းၶူၼ်ႉယေးၵေႃႈ တွင်ႈမီးမၢႆၶႃႈၼေႃႈ၊ တွင်ႈမီးမၢႆသၢၼ် ႁိုဝ်ဝႃႈ မီးၸႃႇဢုၵ်ႉဢွၵ်ႇမႃးမႅင်ႇဝႃႈ သူၸဝ်ႈႁဵတ်းၽိတ်း ႁိူၼ်းၼၼ်ႉႁိူၼ်းၼႆႉ မၢႆလဵၵ်ႈႁိူၼ်းၼၼ်ႉႁိူၼ်းၼႆႉ ႁဵတ်းၽိတ်းႁႄလႄႈ ၶဝ်ႈမႃးတူတ်ႇၶူၼ်ႉ ပေႃးဝႃႈၸဝ်ႈႁိူၼ်းဢမ်ႇပၼ်ၶူၼ်ႉတႄႉ ၸဝ်ႈႁိူၼ်းမီးၵႂၢမ်းၽိတ်းၶႃႈၼေႃႈ။ ဢၼ်ၼႆႉ မၢႆၶူၼ်ႉမၢႆသင်ၵေႃႈ မီးႁႄဢမ်ႇၵႃးၼႆႉ ပႃးတင်းၵွင်ႈ ပႃးတင်းၵၢင်ႇ ပႃးတင်းၶိူင်ႈမႆႉၶိူင်ႈမိုဝ်း ၶူပ်းၶဝ်ႈမႃးၼႂ်းႁိူၼ်းၼႂ်းယေးၼႆႉ ၶိုဝ်းမၼ်းပဵၼ်ၽိတ်းပၵ်းပိူင်ၸိုင်ႈမိူင်းယဝ်ႉၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ဢၼ်ၼႆႉ ၽၢၵ်ႇၽၢင်ႉသတိသေဢမ်ႇၵႃးၼႆႉ ဢၼႃႇၶူတ်ႉမႃး ဢမ်ႇၼႄႉၶႃႈ။ ၶၢင်ၸိူဝ်းၼႆႉ သိုၵ်းၶၢင်ၸိူဝ်းၼႆႉ တႅမ်ႈပိုၼ်းတူဝ်ၵဝ်ႇယဝ်ႉၶႃႈ။ ဢၼ်ၼႆႉ ၶဝ်ႁွင်ႉဝႃႈ ပိုၼ်းတူဝ်ၵဝ်ႇ ပိုၼ်းႁၢႆႉၶႃႈၼေႃႈ။ ပိုၼ်းႁၢႆႉၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ ၽၢပ်ႈၸိူဝ်းၼႆႉ မၼ်းလူပ်းဢွၵ်ႇလူၵ်ႈသူဝ်ႇသျႄႇဢွၼ်ႇလၢႆး ဢမ်ႇလႆႈၶႃႈ။ ၵွပ်ႈၼၼ်လႄႈ ထိုင်မႄးသူၸဝ်ႈႁဵတ်းၽိတ်းၵၼ်ၼႆၵေႃႈ ႁႂ်ႈမူၼ်ႉမႄးၶႃႈ၊ ႁႂ်ႈမူၼ်ႉမႄးၵူႈၵူႈၵေႃႉၶႃႈ တီႈပဵၼ်သိုၵ်း တီႈႁႃပေႉၵိၼ်ၵူၼ်းမိူင်း။ ၵွပ်ႈပိူဝ်ႈဝႃႈ လူၵ်ႈသူဝ်ႇသျႄႇဢွၼ်ႇလၢႆး မိူဝ်ႈလဵဝ်မၼ်းႁႅင်းၼႃႇၶႃႈၼေႃႈ။ ၵွပ်ႈၼၼ်လႄႈ ၽၢၵ်ႇႁႂ်ႈပဵၼ်ၶေႃႈၶိတ်ႉထႅမ်ၵၼ် လႆႈလႅၵ်ႈပဵၼ်တၢင်းႁူႉၵၼ် ၼႂ်းလူၵ်ႈသူဝ်ႇသျႄႇဢွၼ်ႇလၢႆး။ ဢမ်ႇၼၼ်ၵေႃႈ ၶႃႈတေလူင်းၼႂ်းယူႇထုပ်ႉၼႆၵေႃႈ ပေႃးထွမ်ႇယဝ်ႉ ၶႅမ်ႉ ႁိုဝ်ဝႃႈၵႅၼ်ႇၼႆၵေႃႈ ယႃႇပေလိုမ်း ပိုၼ်ၽႄႈမႅင်ႇသေဢမ်ႇၵႃးၼႆ ၸွႆႈၵူတ်းလၢႆႉ ၵူတ်းသျႄးပၼ်ပႃး ၶွမ်းမႅၼ်ႉမႃး တေလႆႈႁူႉဝႃႈ ႁဝ်းတေလႆႈႁဵတ်းႁိုဝ်တေႃႇ ၵွပ်ႈဝႃႈ ႁဝ်းမႃးလႅၵ်ႈပဵၼ်တၢင်းႁူႉ လူၵ်ႈသူဝ်ႇသျႄႇဢွၼ်ႇလၢႆးၶႃႈၼေႃႈ။ ၵွပ်ႈၼၼ်ၼႆႉ ႁဝ်းမႃးတူၺ်း သူမ်မုတ်ႉဝႃႈ သိုၵ်းမိူဝ်ႈလဵဝ်ၼႆႉ ထိုင်မႄးဝႃႈ မၢၼ်ႈမၼ်းမီးဢႃႇၼႃႇဢမ်ႇၼၢတ်ႈသေတႃႉၵေႃႈ ပၵ်းပိူင်မၼ်းဢမ်ႇမီးဢႃႉၶႃႈ။ ပၵ်းပိူင်ၸိုင်ႈမိူင်းမၢၼ်ႈဢမ်ႇမီးဢႃႉ လူႉလႅဝ်မူတ်းဢႃႉၶႃႈ။ လူႉလႅဝ်တင်ႈတႄႇမိူဝ်ႈဝၼ်း လိူၼ်ထီႉ 2 ၶႃႈၼေႃႈ၊ လိူၼ်ထီႉ 2 ဝၼ်းထီႉ 1 ၶႃႈ၊ လိူၼ်ထီႉ 2 ဝၼ်းထီႉ 1 ၽင်းဢႃႉၶႃႈ။ ၼႂ်းပီ 2021 ၼႆႉ တင်ႈတႄႇလိူၼ်ထီႉ 2 မႃးၼေႃႈ မၼ်းၽင်းမႃးတင်ႈတႄႇဝၼ်း မိၼ်းဢွင်ႇလၢႆႇ ယိုတ်းဢႃႇၼႃႇဢမ်ႇၼၢတ်ႈပႆယဝ်ႉၼႆ။ ၵွပ်ႈၼၼ်လႄႈ မိၼ်းဢွင်ႇလၢႆႇၼႆႉၵေႃႈ မၼ်းၵေႃႈၽယႃးယၢမ်းထၢမ်ထုၵ်ႇဝိထီတၢင်းသေဢမ်ႇၵႃးၼႆ ဢၼ်ပိူၼ်ႈႁွင်ႉဝႃႈ မိုဝ်းထီႉသၢမ်ၶႃႈ။ ၸိူဝ်းၼႆႉ တီႈပဵၼ်သိုၵ်းၶၢင်ၼႆႉ ၶဝ်ႁွင်ႉဝႃႈ မိုဝ်းထီႉသၢမ် ႁိုဝ်ဝႃႈ ႁွင်ႉဝႃႈပဵၼ်ၸူၼ်ၵေႃႈလႆႈၶႃႈၼေႃႈ။ ဢၼ်ၼႆႉၼေႃႈ တီႈၶဝ်ႈမႃးယႃႉၶွင်သိင်ႇၶွင်ပီႈၼွင်ႉၵူၼ်းမိူင်း ၼႂ်းႁိူၼ်းၼႂ်းယေး တီႈဢမ်ႇမီးမၢႆၶူၼ်ႉႁႄလႄႈ ၶဝ်ႈမႃး လမိူတ်ႈသိတ်ႉထိသုၼ်ႇပုၵ်ႉၶူၼ်းသေဢမ်ႇၵႃးၼႆ ပႃးမိတ်ႈပႃးႁွၵ်ႇပႃးလႅဝ်း ပႃးၶိူင်ႈမႆႉၶိူင်ႈမိုဝ်းၶူပ်းမႃး ၼႂ်းႁိူၼ်းၼႂ်းယေးၸိူဝ်းၼႆႉ ႁဝ်းသႃမၢတ်ႈဢဝ်လုမ်းတြႃး တြႃးမႃးတႅပ်းတတ်းၵေႃႈ မၼ်းတိုၼ်းဢမ်ႇပေႉလႆႈၼႆၶႃႈၼေႃႈ။ ၵွပ်ႈၼၼ်ၼႆ ၽၢၵ်ႇၽၢင်ႉသတိသေဢမ်ႇၵႃး ၵွပ်ႈဝႃႈ မိူဝ်ႈလဵဝ်မၼ်းပႆႇပၵ်းပိူင်ၸိုင်ႈမိူင်းၼႆၵေႃႈ ၽယႃးယၢမ်းၺွပ်းၽၢပ်ႈ ထၢႆႇပူဝ်ႇပုင်ႇ ၵဵပ်းဝႆႉၶႅမ်ႉၶႅမ်ႉ လၵ်ႉဝႆႉၶႅမ်ႉၶႅမ်ႉ။ ၵွပ်ႈၼၼ်ၼႆႉ မၼ်းဢမ်ႇၸၢင်ႈဝႃႈ တႃႇတၢင်းၼႃႈၼႆႉ တေဢဝ်တၢင်းၽိတ်း ဢၼ်ဝႃႈၼၼ်ႉ ပိူၼ်ႈဝႃႈ ၵူၼ်းတၢႆဢွၵ်ႇမႃးလၢတ်ႈၵႂၢမ်း ဢၼ်ဝႃႈ ႁုပ်ႈၽၢပ်ႈဢွၵ်ႇမႃးလၢတ်ႈၵႂၢမ်း ဢၼ်ဝႃႈ မၼ်းပဵၼ်ၸိူင်ႉၼႆၶႃႈ လူၵ်ႈမိူဝ်ႈလဵဝ်ၶႃႈၼေႃႈ။ ၵွပ်ႈၼၼ်ၼႆႉၼႆႉ လူၵ်ႈသူဝ်ႇသျႄႇဢွၼ်ႇလၢႆးၼႆႉ သူမ်မုတ်ႉဝႃႈ မိူၼ်ၶၢင်ၵေႃႈၼႆႉ သိုၵ်းၶၢင်ၵေႃႈၼႆႉၶႃႈၼေႃႈ တူၺ်းၶႃႈ ၽႂ်ႁူႉၸၵ်းၶႃႈ ပီႈၼွင်ႉမိူင်းတႆး 55 ၸႄႈဝဵင်း ဝႃႈပီႈၼွင်ႉၶၢင် ပီႈၼွင်ႉၶႄႇ ၵေႃႉလႂ်ႁူႉၸၵ်းၶႃႈၼႆႉ။ ၼိုင်ႈၵေႃႈ မၼ်းၵေႃႈပဵၼ်တၢင်းၽိတ်းၶွင်မၼ်းႁဵမ်ၵႃႈၼႆႉ မၼ်းတႅမ်ႈပိုၼ်းဝႆႉၼႂ်းတူဝ်မၼ်းၶႃႈ။ ပေႃးမၼ်းႁဵတ်းလီၵေႃႈ မၼ်းတေပဵၼ်ပိုၼ်းလီ၊ ပေႃးမၼ်းႁဵတ်းႁၢႆႉၵေႃႈ တေပဵၼ်ပိုၼ်းႁၢႆႉၶွင်မၼ်းၵူၺ်း။ ၵွပ်ႈၼၼ်လႄႈၼႆႉ မၼ်းဢမ်ႇမီးသိတ်ႉ ႁိုဝ်ဝႃႈ ဢမ်ႇမီးပုၼ်ႈၽွၼ်း တႃႇတေမႃးယႃႉတဝ် ၼႂ်းႁိူၼ်းၼႂ်းယေးၶွင်ပီႈၼွင်ႉၵူၼ်းမိူင်း၊ ႁိူၼ်းလႂ်သေဢမ်ႇဝႃႈ ဝၢၼ်ႈလႂ်သေဢမ်ႇဝႃႈ မိူင်းလႂ်သေဢမ်ႇဝႃႈ။ ၵွပ်ႈၼၼ်လႄႈ ႁဝ်းလူဝ်ႇယႃႇပေလိုမ်းဝူၼ်ႉဝႃႈ ၼိုင်ႈၵေႃႈ ဢၢတ်ႇၸပဵၼ်မိၼ်းဢွင်ႇလၢႆႇၶဝ်သၢင်ႈမႃးႁႃႉ ႁဵတ်းမႃးႁႃႉၼႆ ပိူၼ်ႈႁွင်ႉဝႃႈ မိုဝ်းထီႉသၢမ်ၶႃႈၼေႃႈ။ ၸူၼ်ယႃႉမိူင်းၶႃႈ ၵူၼ်းၸိူဝ်းၼႆႉ ပိူၼ်ႈႁွင်ႉဝႃႈ ၸူၼ်ယႃႉမိူင်းလႄႈ ၵွပ်ႈၼၼ်လႄႈ ႁုပ်ႈၽၢပ်ႈၸိူဝ်းၼႆႉ မိူဝ်ႈလဵဝ်ၼႆႉ မိၼ်းဢွင်ႇလၢႆႇၼႆႉ မိူၼ်ၼင်ႇ တၢင်ႇၵၼ်တင်းဝႃႈ မိူၼ်မႅင်းမၼ်းႁူဝ်ၶဵဝ်တူဝ်ၼိုင်ႈၶႃႈၼေႃႈ။ ၵႂႃႇတၢင်းလႂ်ၵေႃႈ တေဢမ်ႇမီးၽႂ်ယွမ်းႁပ်ႉၶႃႈ ၼႂ်းမိူင်းဢႃႇသီႇယၼ်ႇၼႆႉၶႃႈၼေႃႈ။ ယွၼ်းၽၢၵ်ႇဝႆႉပဵၼ်ၶေႃႈၶိတ်ႉၵႃႈ ၵူႈၵေႃႉၼႆႉၵေႃႈ ပေႃးၶႅမ်ႉၵေႃႈ ယႃႇလိုမ်းၵူတ်းလၢႆႉၵူတ်းသျႄးပၼ်ၶႃႈ။ မႂ်ႇသုင်ၶႃႈ။